မႂ်ႇသုင်ပီႈၼွင်ႉၽူႈပၼ်ႁႅင်းၶၢဝ်ႇ တႆးၼိဝ်းဢွပ်ႉၾီႇသျႃႇႁဝ်းၶႃႈတင်းသဵင်ႈ။ မိူဝ်ႈၼႆႉႁူပ်ႉထူပ်းၵၼ်ၼႂ်းဝၼ်းထီႉ 31 လိူၼ်မေႇ ပီ 2022 လိူၼ် 7 မႂ်ႇ 2 ၶမ်ႈ ပီတႆး 2116 ၼီႈ တူၵ်းမႅၼ်ႈၼႂ်းဝၼ်းဢင်းၵၢၼ်းၼႆၶႃႈလႄႈ တေဢဝ်တင်းသီႇႁူဝ်ၶေႃႈၶၢဝ်ႇသေ မႃးၽၢၵ်ႇတွၼ်ႈထိုင်ပီႈၼွင်ႉႁဝ်းၶဝ်ၵႂႃႇၼႆၶႃႈ။ ဢွၼ်တၢင်းသုတ်းၵေႃႈ ႁဝ်းၶႃႈမႃးတူၺ်းၼႂ်းႁူဝ်ၶေႃႈၶၢဝ်ႇထီႉၼိုင်ႈ သိုၵ်းမၢၼ်ႈတင်းပျီႇတူႉၸိတ်ႉ PNO သွၵ်ႈတဝ်ယႃႉဢဝ်ၶူဝ်းၶွင် ၽဝ်ပႃးႁိူၼ်းယေးၵူၼ်းဝၢၼ်ႈ။ သိုၵ်းမၢၼ်ႈတင်း PNO ႁူမ်ႈၵၼ်ႁွၼ်ႈထဝ်ႇသွၵ်ႈတဝ်ယႃႉဢဝ်ၶူဝ်းၶွင်ၼႂ်းႁိူၼ်း ၵူၼ်းဝၢၼ်ႈၵူၼ်းမိူင်း ၼႂ်းၸႄႈဝဵင်းၽၢႆၶုၼ်သေဢမ်ႇၵႃး ၽဝ်ပႃးႁိူၼ်းယေးၵူၼ်းဝၢၼ်ႈ ဢမ်ႇယွမ်း 50 လင် ဝႃႈၼႆ။ ႁၢင်လိူၼ်မေႇ ပီ 2022 လိူၼ်ၼႆႉမႃး ၶွင်ႇသီႇသိုၵ်းမၢၼ်ႈယိုတ်းမိူင်းတင်းပျီႇတူႉၸိတ်ႉပဢူဝ်း PNO ႁူမ်ႈၵၼ်သေ သွၵ်ႈတဝ်ယႃႉဢဝ်ၶူဝ်းၶွင်ၵူၼ်းဝၢၼ်ႈလွႆပဝ်း၊ ဝၢၼ်ႈၼမ်ႉသူမ်ႈ၊ ဝၢၼ်ႈမၢၵ်ႇၶိူဝ်ၶမ်း၊ ဝၢၼ်ႈၼမ်ႉမေႃႇလူင် လႄႈ ဝၢၼ်ႈလႃႈႁႄ ၼႂ်းဢိူင်ႇလွႆပဝ်း ၸႄႈဝဵင်းၽၢႆၶုၼ် ၸႄႈတွၼ်ႈတူၼ်ႈတီး ၸိုင်ႈတႆးပွတ်းၸၢၼ်းၼႆယဝ်ႉ။ ၵူၼ်းၼႂ်းဢိူင်ႇလွႆပဝ်း လၢတ်ႈတီႈၽူႈတွႆႇႁွၵ်ႈဝႃႈ ပေႃးပဵၼ်ႁိူၼ်းလီတႄႉ ၶဝ်ယႃႉၵွႆသေ သွၵ်ႈဢဝ်ၶူဝ်းၶွင်ၵႂႃႇမူတ်း၊ ပေႃးပဵၼ်ႁိူၼ်းမုင်းၶႃး ၵၢင်ၽႃသမ်ႉ ယင်းၸုတ်ႇၽဝ်ပႅတ်ႈလူးၵွၼ်ႇဢေႃႈ။ ၶူဝ်းၼႂ်းႁိူၼ်းတႄႉ ၶဝ်ဢဝ်ၵႂႃႇ ထီႇဝီႇဝႃႈ မေႃႈၾႆးၾႃႉ ပႅတ်ႉထရီႇ ၶႅပ်းၾႆးသႅင်လႅတ်ႇ ၽိူၼ်ၵိၼ်ၶဝ်ႈ တူႈၶူဝ်း တိူၵ်ႈ ပီႇတူဝ်ႇ ၽႃႈႁူမ်ႇ ၶူဝ်းၼွၼ်း လူတ်ႉၶိူင်ႈ ၸၢၵ်ႈထႆၼႃး ပုင်းသိတ်းယႃႈ ၵူႇၼွၼ်း လႄႈ မေႃႈဝၢၼ်ႇၵေႃႈ ဢဝ်ပႃးၸိူဝ်းၼႆႉ ဝႃႈၼႆ။ ၶူဝ်းၶွင်ဢၼ်ၸုမ်းသိုၵ်းမၢၼ်ႈတင်းပျီႇတူႉၸိတ်ႉပဢူဝ်း ဢဝ်ၵႂႃႇ ပဵၼ်ၶူဝ်းၶွင်ဢၼ်မီးၵႃႈၶၼ် မိူၼ်ၼင်ႇ ၼမ်ႉမၼ်းၶိူင်ႈၸၢၵ်ႈ ၸၢၵ်ႈယဵပ်ႉၶူဝ်း ၸၢၵ်ႈထႆႁႆႈထႆသူၼ် ထူဝ်ႇရၸီႇ ပႃးၸဵမ်ၽၵ်းလႄႈ မၢၵ်ႇၶဝ်ႈတဝ်ႈၼမ်ႉ ၼႂ်းသူၼ်ၼႂ်းႁႆႈၸိူဝ်းၼႆႉ တဵၵ်းဢဝ် ၶၢၼ်းဢဝ် ဢထမ်ႇမဢဝ်ၵႂႃႇၸိူဝ်းၼႆႉ ဝႃႈၼႆ။ ၸႄႈဝဵင်းၽၢႆၶုၼ်ၼႆႉ ဢမ်ႇၶဝ်ႈပႃးၼႂ်းၼႃႈလိၼ်ၽွင်းငမ်းတူဝ်ၵဝ်ႇပဢူဝ်း သၢမ်ၸႄႈဝဵင်း ႁူဝ်ပူင်း ပၢင်လွင်း သီႇသႅင်ႇ။ ၵူၺ်းၵႃႈ ၸုမ်းသိုၵ်းမၢၼ်ႈဝႃႈ ၼႂ်းပိုၼ်ႉတီႈၼႆႉ မီးၼႅဝ်းႁူမ်ႈသိုၵ်းၵႅတ်ႇၶႄၵူၼ်းမိူင်း PDF ၼႆသေ ႁွၼ်ႈထဝ်ႇသွၵ်ႈတဝ် တီႉၺွပ်းဢဝ်ၵူၼ်းဝၢၼ်ႈၵူၼ်းမိူင်းလႄႈ ႁဵတ်းႁႂ်ႈၵူၼ်းမိူင်းပၢႆႈဢွၵ်ႇဝၢၼ်ႈဢွၵ်ႇဝဵင်း မၢင်ၸိူဝ်းပၢႆႈထိုင်မိူင်းထႆးၵေႃႈ မီးတင်းၼမ်ၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ ၽူႈတွႆႇႁွၵ်ႈဢွၵ်ႇၼႄ မီးဝႆႉၼင်ႇၼႆၶႃႈ။ ႁူဝ်ၶေႃႈၶၢဝ်ႇထီႉသွင် ၸုမ်းသိုၵ်း TNLA ဢမ်ႇပၼ်ၵူၼ်းမိူင်းၼႂ်းဢိူင်ႇဝၢၼ်ႈၸမ် ဝၢင်းၶၢႆၶူဝ်းၶွင်ဢၼ်ၵဵဝ်ႇၶွင်ႈတင်းၵုမ်ႇပၼီႇသိုၵ်းမၢၼ်ႈႁဵတ်းဢွၵ်ႇ။ ဝၼ်းထီႉ 30 5 လိူၼ် ပီ 2022 ၼႆႉ ၸုမ်းသိုၵ်း TNLA ဢၼ်ပၵ်းဢုပ်ႉပိူင်ႇတီႈၼႂ်းဢိူင်ႇဝၢၼ်ႈၸမ် ၸႄႈဝဵင်းၼမ်ႉတူႈၼၼ်ႉ ဢမ်ႇပၼ်ၵူၼ်းမိူင်းတီႈၼႂ်းဢိူင်ႇဝၢၼ်ႈၸမ် ဝၢင်းၶၢႆၶူဝ်းၶွင်ဢၼ်ၵဵဝ်ႇၶွင်ႈတင်းၵုမ်ႇပၼီႇႁူင်းၵၢၼ်သိုၵ်းမၢၼ်ႈႁဵတ်းဢွၵ်ႇၼၼ်ႉၼႆယဝ်ႉ။ ဝၼ်းမိူဝ်ႈၼႆႉ ၸုမ်းသိုၵ်း TNLA လႄႇသွၵ်ႈတဝ်ၸွမ်းၼႂ်းဝၢၼ်ႈတီႈၼႂ်းဢိူင်ႇဝၢၼ်ႈၸမ် လၢၼ်ႉသႅင်ႇ ၽႂ်လႂ်ၶၢႆပီႇယႃႇ ဢၼ်မီးမိၵ်ႈမၢႆမျၢၼ်ႇမႃႇပီႇယႃႇ တမ်းဝၢင်းၶၢႆၼႂ်းသႅင်ႇၼႆၵေႃႈ လႆႈထုၵ်ႇတင်းၸုမ်း TNLA ၶဝ် ဢထမ်ႇမ ဢဝ်ဢွၵ်ႇယႃႉထုပ်ႉၵွႆပႅတ်ႈလႄႈ ဢမ်ႇမီးလွင်ႈယေႃႇသႆႈတႅၼ်းပၼ်သင်ၶိုၼ်း ဝႃႈၼႆ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇငဝ်းလႅင်းႁုင်ႈမၢၵ်ႇဢွၵ်ႇၼႄ မီးဝႆႉၼင်ႇၼႆၶႃႈ။ ႁူဝ်ၶေႃႈၶၢဝ်ႇထီႉသၢမ် ၼႂ်းမိူင်းတႆးပွတ်းၸၢၼ်း လၢႆလၢႆဝဵင်း ၸုမ်းပျီႇတူႉၸိတ်ႉ PNO ၶၢၼ်းငိုၼ်း ၶၢၼ်းၵူၼ်းသိုၵ်းမႂ်ႇ။ ၸုမ်းသိုၵ်းပျီႇတူႉၸိတ်ႉ PNO ႁွၼ်ႈထဝ်ႇၼႂ်းၸႄႈဝဵင်းတူၼ်ႈတီး ႁူဝ်ပူင်း သီႇသႅင်ႇ ပၢင်လွင်း ၸိူဝ်းၼႆႉသေ ၶၢၼ်းငိုၼ်း ၶၢၼ်းၵူၼ်းသိုၵ်းမႂ်ႇ ထပ်းၵၼ်ၶိူဝ်းၶိူဝ်းယႂ်ႇယႂ်ႇ။ ၼႂ်းၸႄႈဝဵင်းတူၼ်ႈတီး တၢင်းထုင်ႉဢိူင်ႇၼမ်ႉသီး ၼွင်ၵႃး၊ ၸႄႈဝဵင်းႁူဝ်ပူင်းသမ်ႉ တၢင်းပွတ်း ထုင်ႉၼမ်ႉၶူၵ်ႉ ၼွင်မွၼ်၊ တၢင်းသီႇသႅင်ႇသမ်ႉ ၼႂ်းထုင်ႉသၢႆးၶဝ် ထုင်ႉပူင်း ပႃးၸဵမ်တၢင်းၼႂ်းၸႄႈဝဵင်းပၢင်လွင်း ၸိူဝ်းၼႆႉ ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO PNA ႁွၼ်ႈထဝ်ႇၶၢၼ်းငိုၼ်း ၶၢၼ်းၵူၼ်းသိုၵ်းမႂ်ႇ တင်ႈတႄႇဢဝ်ႁၢင်လိူၼ်မေႇ ပီ 2022 ၼႆႉမႃး တေႃႇထိုင်ယၢမ်းလဵဝ် ဝႃႈၼႆ။ ၵူၼ်းတူၼ်ႈတီး လၢတ်ႈတီႈၽူႈတွႆႇႁွၵ်ႈဝႃႈ တႄႇဝူင်ႈပူၼ်ႉမႃး တေႃႇထိုင်ယၢမ်းလဵဝ် ၸုမ်းသိုၵ်းပျီႇတူႉၸိတ်ႉ PNO ၵဵပ်းငိုၼ်း သဵၼ်ႈမၢႆသိုၵ်း တီႈ 4 လၵ်း 6 လၵ်းၶႃႈဢေႃႈ။ ၵဵပ်းပႃးငိုၼ်းတႃႇၽိုၵ်းသိုၵ်းၶဝ် တႃႇငိုၼ်းသိုဝ်ႉၶိူင်ႈၵွင်ႈၵၢင်ႇလႄႈ ၼႂ်းႁူင်းၽိုၵ်းသွၼ် တႃႇၵမ်ႉၸွႆႈၼႂ်းႁူင်းႁဵၼ်း ၸိူဝ်းၼႆႉၶႃႈဢေႃႈ။ တေႃႈလဵဝ်ၵေႃႈ တိုၵ်ႉၶိုၼ်ႈႁိူၼ်းလူင်းႁိူၼ်း ၵႂႃႇဝၼ်းၼိုင်ႈယဝ်ႉဝၼ်းၼိုင်ႈသေ ထတ်းထွင်ၶၢၼ်းငိုၼ်းၶၢၼ်းၵူၼ်းဝႆႉယူႇ ဝႃႈၼႆ။ ၼွၵ်ႈလိူဝ်ၼၼ်ႉ တီႈ 4 လၵ်း ဝၢၼ်ႈမႆႉတွင်း ႁိမ်းႁွမ်းထၢတ်ႈၵွင်းမူးၽြႃးၵဝ်ႈသူႇ ဢၼ်မီးၼႂ်းၵႄႈႁူဝ်ပူင်း တူၼ်ႈတီး ၸိူဝ်းၼႆႉၵေႃႈ PNO လူင်းပိုၼ်ႉတီႈၵဵပ်းသၢႆမၢႆသိုၵ်း တူၺ်းၵူၼ်းမႃးၶႅင်ႁႅင်းၵိုၼ်း သႅၼ်းဢႃႇယု ၼႂ်းၵႄႈ 18 ထိုင် 50 ပီၼၼ်ႉထႅင်ႈ ဝႃႈၼႆ။ ၵူၼ်းၼုမ်ႇတႆး ၼႂ်းၸႄႈဝဵင်းသီႇသႅင်ႇ ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈၵေႃႉၼိုင်ႈ လၢတ်ႈၼႄဝႃႈ ၼိုင်ႈႁိူၼ်းၶၢၼ်းငိုၼ်း 30,000 ထတ်းပႃးသၢႆမၢႆၵူၼ်းၼုမ်ႇ။ ပေႃးၼႂ်းႁိူၼ်းမီးၵူၼ်းၸၢႆးသွင်ၵေႃႉၵေႃႈ တဵၵ်းႁႂ်ႈသူင်ႇပၼ်ၼိုင်ႈၵေႃႉဢေႃႈ။ တေႃႈလဵဝ် ဢွၼ်ၵၼ်ပၢႆႈၶႃႈဢေႃႈ ဝႃႈၼႆ။ ၸွမ်းၼင်ႇပိူင်ငဝ်ႈပိုင်းမိူင်း ပီ 2008 ဢၼ်ၸုမ်းသိုၵ်းမၢၼ်ႈယိုတ်းဢႃႇၼႃႇ ပၼ်တၼ်းသူၺ်ႇ ဢဝ်ၶၢဝ်းတၢင်း 14 ပီသေ တိုတ်ႉတႅမ်ႈမၢႆၼၼ်ႉ တတ်းဢဝ်မိူင်းတႆးပွတ်းၸၢၼ်း ၼႂ်းၸႄႈတွၼ်ႈတူၼ်ႈတီး ၸႄႈဝဵင်းသီႇသႅင်ႇ ႁူဝ်ပူင်း တင်းၸႄႈဝဵင်းပၢင်လွင်းသေ ႁႂ်ႈပဵၼ်ၼႃႈလိၼ်ၽွင်းငမ်းတူဝ်ၵဝ်ႇ ၸၢဝ်းပဢူဝ်းၵႂႃႇယူႇယဝ်ႉ။ ၵူၼ်းၼုမ်ႇသႅၼ်းႁူႉလိၵ်ႈလၢႆးၵေႃႉၼိုင်ႈတႄႉ လၢတ်ႈဝႃႈ လၢႆးၼႃးလိၼ်ၽွင်းငမ်းတူဝ်ၵဝ်ႇၵေႃႈ ဢမ်ႇလၢၵ်ႇလၢႆးသင် တွၼ်ႈတႃႇၵူၼ်းၶိူဝ်းပဢူဝ်း ဢၼ်ၵိၼ်ၸိၵ်းတွၵ်ႇၸွၵ်းၼိူဝ်ၵူၼ်းမိူင်းၵေႃႈ ပဵၼ်ၸုမ်းပျီႇတူႉၸိတ်ႉ PNO PNA တင်းၸုမ်းသိုၵ်းမၢၼ်ႈယိုတ်းမိူင်းၵူၺ်း ဝႃႈၼႆ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇၶိုတ်းတၼ်း မီးၼင်ႇၼႆၶႃႈ။ ႁူဝ်ၶေႃႈၶၢဝ်ႇထီႉသီႇ ၾႆးမႆႈႁိူၼ်းၵူၼ်းဝၢၼ်ႈဢွင်ႇပၢၼ်းလင်ၼိုင်ႈ ၵူၼ်းၸွႆႈၶႄၾႆး လႆႈတၢင်းမၢတ်ႇၸဵပ်းၵေႃႉၼိုင်ႈ။ မိူဝ်ႈဝႃး ဝၼ်းထီႉ 30 5 လိူၼ် ပီ 2022 ယၢမ်းၵၢင်ဝၼ်း 11 မူင်း ၾႆးမႆႈႁိူၼ်းၵူၼ်းဝၢၼ်ႈလင်ၼိုင်ႈ တီႈပွၵ်ႉ 1 ဝဵင်းဢွင်ႇပၢၼ်း ၸိုင်ႈတႆးပွတ်းၸၢၼ်း တိူဝ်ႉသႂ်ႇၵူၼ်းၸွႆႈၶႄၾႆး ၼႂ်းၸုမ်းၶၢႆႇၶႃႈပေႇလႅင် ၵေႃႉၼိုင်ႈ မၢတ်ႇၸဵပ်းၸွမ်း ဝႃႈၼႆ။ ၽူႈၶဝ်ႈၸုမ်းၸွႆႈၶႄၾႆးဢွင်ႇပၢၼ်း လၢတ်ႈတီႈၽူႈတွႆႇႁွၵ်ႈဝႃႈ ၾႆးၼႆႉ တႄႇမႆႈတီႈၸၼ်ႉၼိူဝ် ႁဵတ်းႁိုဝ်လႄႈမႆႈ ဢၼ်ဝႃႈၼၼ်ႉတႄႉ ဢမ်ႇပႆႇလႆႈႁူႉ ယဝ်ႉၵေႃႈ လွင်ႈလႆႈလူႉသုမ်းၵႂႃႇၵႃႈႁိုဝ်ၵေႃႈ ဢမ်ႇပႆႇလႆႈထတ်းႁူႉ။ ၾႆးၼႆႉ တႄႇမႆႈမိူဝ်ႈ 11 မူင်းၵၢင်ဝၼ်း တေႃႇထိုင် 12 မူင်းၼႆႉ ၸင်ႇတေမွတ်ႇ။ ၶူဝ်းၶွင်ဢၼ်ပႃးၵႂႃႇၸွမ်းၾႆး လႅပ်ႈတေၼမ်ယူႇဢေႃႈ ဝႃႈၼႆ။ ဢိင်ၼိူဝ်လွင်ႈၼႆႉ ၽူႈၶဝ်ႈၸုမ်းၶၢႆႇၶႃႈပေႇလႅင် ဝဵင်းဢွင်ႇပၢၼ်း ဢၼ်ၶဝ်ႈၸွႆႈၶႄၾႆးၼၼ်ႉ လႆႈပဵၼ်ၽေးၵိုင်ႉၵၢင်ႉသေ မၢတ်ႇၸဵပ်းၸွမ်းၵေႃႉၼိုင်ႈ။ ယၢမ်းလဵဝ် လႆႈသူင်ႇယူတ်းယႃတူဝ်ဝႆႉတီႈႁူင်းယႃၼႆယဝ်ႉ။ ႁိူၼ်းဢၼ်ၾႆးမႆႈၼႆႉ ပဵၼ်ႁိူၼ်းသွင်ၸၼ်ႉ သမ်ႉသုင်ဝႆႉလႄႈ ႁဵတ်းႁႂ်ႈၵူၼ်းၶႄၾႆး ၺႃးပႃးၽေးဢုပၢတ်ႈဢေႃႈၼႆ ၽူႈၶဝ်ႈၸုမ်းၸွႆႈၶႄၾႆး သိုပ်ႇလၢတ်ႈၼႄၼင်ႇၼႆ။ ႁိူၼ်းၵူၼ်းဝၢၼ်ႈဢၼ်ၾႆးမႆႈၼႆႉ ပဵၼ်ႁိူၼ်းဢုတ်ႇ သမ်ႉပိုတ်ႇပႃးႁူင်းလိုဝ်ႈသဝ်း ၸိုဝ်ႈတႄႉႁွင်ႉဝႃႈ တေႃႇဝုၼ်းဢေႇဢႅၵ်ႉတႃႇၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ ၽူႈတွႆႇႁွၵ်ႈၼႄ မီးဝႆႉၼင်ႇၼႆ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် ယႂ်ႇၼမ်ယူႇဢေႃႈ။ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတိတ်းတၢမ်းပၼ် ၶျွင်ႈယူႇထုပ်ႉ လႄႈ ၶျွင်ႈၶၢဝ်ႇၼႆ ၶႅၼ်းတေႃႈတိတ်းတၢမ်းပၼ်သေၵမ်းၶႃႈ။ ၼင်ႇႁိုဝ်တေလႆႈႁူႉၶိုတ်းတၼ်း လႄႈ ၶၢဝ်ႇငၢဝ်းဢၼ်ပဵၼ်ယူႇၵူႈဝၼ်းဝၼ်းၼၼ်ႉၶႃႈ။ မႂ်ႇသုင်တင်းသဵင်ႈၶႃႈ။